ဢမ်ႇယူႇဢမ်ႇသဝ်း ႁႃပေႃႇမဝ်သမ်ႇၽၢၼ် ဢမ်ႇႁၼ်တူဝ်ၶႂ်ႈလႃႈ ႁၼ်ၼႃႈသမ်ႉဢေႇလူ။ ဢမ်ႇလၢတ်ႈၵေႃႈၶၢဝ်ႇဢွၵ်ႇ ဢမ်ႇမွၵ်ႇၵေႃႈပိူၼ်ႈငိၼ်း ဢမ်ႇႁၢင်ႈလီၵေႃႈႁၵ်ႉ ၵွႆယၢၵ်ႈၵွႆထုၵ်ႇတႃ။ ဢမ်ႇႁူႉယႃႇပေလၢမ်း ၵူဝ်ပိူၼ်ႈဢၢမ်းတၢင်းငိူဝ်ႈ။ ဢမ်ႇမီးပပ်ႉလွၵ်းမၢႆ ငိုၼ်းတူၵ်းႁၢႆဢမ်ႇႁူႉ။ ဢဝ်သရေႇတွင်ႉၵူင် ၵိၼ်လူင်ၽႅဝ်တွင်ႉၵႂ်ႈ။ ဢဝ်ၵၼ်ဝႃႈ ပႃးၵၼ်ပဵၼ် ၶဝ်ႈယဵၼ်ပဵၼ်ၶဝ်ႈဢုၼ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွင်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ တဵၵ်းငဝ်ႈၶဝ်ႈၼႃႇလီႇၵွင်ႈ မွင်ယၢမ်းမႃး ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းၽိတ်ႈၼင်ႇၼႆ မိူဝ်ႈၼႆႉပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 11 လိူၼ် 5 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႈ တဵၵ်းငဝ်ႈၶဝ်ႈၼႃႇလီႇၵွင်ႈ မွင်ယၢမ်းမႃးၵေႃႈ တေလႆႈႁူပ်ႉထူပ်းၺႃး သဵင်ၵွင်သဵင်မွင်းတႆးႁဝ်းၶႃႈသေလႄႈ ဝၼ်းၽိတ်ႈၼင်ႇၼႆ ၸွမ်းႁူဝ်သိၼ် ႁိူၼ်းပူႇၵႄႇပူႇၵၢင်ႉ ၼႂ်းမူႇမုၵ်ႉၸုမ်း ၸိူဝ်ႉၸၢတ်ႈႁဝ်းၶႃႈ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸွႆႈၵၼ်ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်တီႈမၼ်းမီးတၢင်းၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇဝုၼ်ႇပုၼ်ႈၽွၼ်း ပၢၼ်ပဵၼ်ၵူၼ်း ၸွႆႈၵၼ်ႁၢင်ႈႁႅၼ်း ႁေႃႇၶဝ်ႈမုၼ်း ႁႅၼ်းဢူတ်းမွၵ်ႈ တႃႇဝုၼ်ႇပုၼ်ႈၽွၼ်း တေလႆႈၶိုၼ်ႈၵၢၼ်ၶိုၼ်ႈၵျွင်း ၵႂႃႇၵၢၼ်ၵႂႃႇၵျွင်း ၼႂ်းၽွင်းယၢမ်း လိူၼ် 5 မႂ်ႇ မိူဝ်ႈၽုၵ်ႈတေပဵၼ်လိူၼ် 5 မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ် 5 မူၼ်း ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈ မိူင်းထႆး လိူၼ် 5 ပဵၼ်လိူၼ်ၵိၵ်ႈၶႃႈၼေႃႈ။ ယဝ်ႉၵေႃႈ ပဵၼ်လိူၼ်မႃႉၶၢမ်ႇၶွင် ၵူၼ်းလုၵ်ႈဝၼ်းၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢူၺ်း ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ လမ်ဝူင်းပၼ်ႇမူၼ်းၵႃႈသွင်ၵေႃႉ မၢဝ်ႇတင်ႇလႄႈသၢဝ်ၵေႃႈ ပႆၸွမ်းၵၼ်ယူႇ။ ထုင်ႉတႆးဢွၵ်ႇမီးမႃးၸဵမ်မိူဝ်ႈ ၽူႈၼၢႆးႁဝ်းတႄႉဝႆႉ ၵူဝ်ႁၢႆႉဝၢႆးၵႂႃႇ။ မိူဝ်ႈလမ်ဝူင်းႁဝ်းသွင်ၵေႃႉ လၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း ပၢင်လမ်ဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈဝၢႆႇပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢူၺ်း ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ ၸၢႆးႁဝ်း ၽၢၵ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢူၺ်း ၽၢၵ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မိူဝ်ႈလမ်ဝူင်းႁဝ်းသွင်ၵေႃႉ လၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း ပၢင်လမ်ဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈဝၢႆႇပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢူၺ်း ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမႅၼ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶဝ် တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼင်ႇႁိုဝ်ႁဝ်းၶႃႈတေလႆႈမီးၽွင်းယၢမ်း ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ၽႃႇသႃႇ သႃႇသၼႃႇ ၸၢမ်ႇထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၼမ်ႉၵႂၢမ်းပုၵ်ႉတီႈၼိုင်ႈ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၽိတ်ႈၼေႃႈ တၢင်ႇတီႈတၢင်ႇလႅၼ် ၵူႈတီႈၵူႈတၢင်း မိူင်းတႆးမိူင်းထႆး လိုဝ်ႈၵၢၼ်လိုဝ်ႈငၢၼ်းၵၼ်သေလႄႈ ႁၢင်ႈႁႅၼ်း တႃႇဝုၼ်ႇပုၼ်ႈၽွၼ်း ဝၼ်းၽိတ်ႈၸိူဝ်ႉၶိူဝ်းတႆး မွင်တီႈမွင်တၢင်း သဵင်ၵွင်သဵင်မွင်း ၵေႃႈ သဵင်ၵွင်ႈသဵင်မွင်း လိုဝ်းလင်ၵၼ်ယူႇ ၸွမ်းၼႂ်းၵႄႈၵၢင်ဝၢၼ်ႈ တၢင်းမူၼ်ႈတၢင်းပျေႃႇ ၼႂ်းလေႃးၵီႇယပိင်ႇၺႃႇ တႃႇတီႈတေၵူမ်ႈၵွမ်ႈၼွမ်းဝႆႈ တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ ၼႂ်းလေႃးၵုတ်ႉတရပိင်ႇၺႃႇ တႃႇႁဝ်းတေလႆႈမီးတၢင်းၵျၢမ်ႇမႃႇၶတ်းၸႂ် ပွင်ၵၢၼ်လီ ၵွင်းမူးၵုသူဝ်ႇဝႆႉ ၼႂ်းၸၢတ်ႈဢွၼ်လႄႈ ပၢၼ်ၵူၼ်း လမ်ဝူင်းတႆးႁဝ်း ၵႃႈပၼ်ၵွင် ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 11 ၶႃႈ ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 မႂ်ႇၶိုၼ်ႈ 14 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႉ ပဵၼ်ဝၼ်းႁႅၼ်းၶူဝ်းလူႇ ဝၼ်းႁၢင်ႈႁႅၼ်းဢူတ်ႇမွၵ်ႇႁေႃႇၶဝ်ႈမုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၵွႆးၼႃႇဝႃႈ တၢင်းတိမ်ႇလီႁဵတ်းႁၢင်ႈသၢင်ႈပွင် ၼႂ်းဝၼ်းမိူဝ်ႈၼႆႉ မိူဝ်ႈၼႆႉ ဢမ်ႇလီဢွၵ်ႇၵႂႃႇၵႃႉမိူင်းၵႆ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ တၢင်းတိမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း။ မိူဝ်ႈၼႆႉ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႈၺၢပ်ႈၸၢင်း ၼႂ်းဝၼ်းမိူဝ်ႈၼႆႉၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ပႆႇမႃးၶႃႈ ၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃလဵင်ႉ ၼႂ်းဝၼ်းမိူဝ်ႈၼႆႉ။ ၵွႆးၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ပဵၼ်ဝၼ်းဢွၼ်တၢင်းသုတ်းယဝ်ႉ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈတၢင်းႁိုင် ပိုင်ႈသႂ်ႇၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇၽၢတ်ႇႁူၵ်း ႁူၵ်းပၼ်ႇၶိုၼ်ႈ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇၽၢတ်ႇ 11 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတွၼ်းၵႂႃႇ ဝၼ်းတႃႇမိူဝ်းၼႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇၽၢတ်ႇ 4 ၸိုဝ်ႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ။ ပွင်ႇဝႃႈ ဢဝ်ၶူဝ်းၵုၼ်ႇ ၶပ်းတူင်ႉၼိုင် ၶၢႆႉတီႈ ၵဵဝ်ႇလူၺ်ႈလွင်ႈၶူဝ်းၵုၼ်ႇ ၶႅမ်ႉၼႃႇၶႃႈ လွင်ႈၼႆႉ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇၶႃႈ။ မၢၵ်ႇၸွၵ်ႇ မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႇ မၢၵ်ႇဢုၼ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ ႁဝ်းတေၸႃႉသႂ်ႇၽုၼ်ႇသႂ်ႇပုၺ်ၵေႃႈယဝ်ႉ တေၸႃႉၽုၵ်ႇတေၸႃႉသွမ်ႈၵေႃႈယဝ်ႉ တေၸႃႉတီႈႁႆႈတီႈသူၼ်ၵေႃႈယဝ်ႉ ၸမ်တေပႃႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈယဝ်ႉ ပဵၼ်ပုၼ်ႈၽွၼ်းလီ တေႃႇတၢင်းၵျၢင်ႉလီၵမ်လီ တၢင်းၼပ်ႉယမ်ၵူဝ်းၵႂၢႆး ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵေႃႈတေမဵတ်ႉတႃႇဢီးလူတေႃႇၵၼ်။ ၸေႇတၼႃႇႁဝ်းၵေႃႈ တေလႆႈမိူၼ်ၼင်ႇသၼ်ႇတၵၢင်ၸႂ် တီႈႁဝ်းပၢတ်ႈထၼႃႇ လွင်ႈၽုၵ်ႇလွင်ႈသွမ်ႈ လွင်ႈတၢင်းပဵၼ်ယူပၢၼ်ပဵၼ်ၵူၼ်း မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼေႃႈ။ ပဵၼ်ဝၼ်းမႁႃႇသတေႃးၵ လႆႈဝႅၼ်ၶမ်းမႃးတိုဝ်းထႅင်ႈ ပဵၼ်ပုၼ်ႈၽွၼ်းလီ ဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းထုၼ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၶႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉ လႆႈလီၼႃႇၶႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၵႂႃႇၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵွႆႇတႆႈ မိူဝ်ႈၼႆႉ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸႃႉၸိူဝ်းၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵွႆႇၽႆးၸပ်းတဵၼ်းတႆႈ လႆႈၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ်ႁႃႈ ၵေႃႈပွင်ႇဝႃႈ ပဵၼ်လိူၼ်ၵိၵ်ႈၶႃႈ။ လိူၼ်ႁႃႈၶိူဝ်းတႆးႁဝ်းၶႃႈ ၽိင်ႈထုင်းတၢင်းႁၢင်ႈလီ တီႈမၼ်းၵဵဝ်ႇလူၺ်ႈ ၵိုၵ်းလူၺ်ႈ ပုတ်ႉထသႃႇသၼႃႇ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ ပေႃးထွင်ႈၽွင်းယၢမ်းလိူၼ်ႁႃႈ ပိူၼ်ႈၵေႃႈတေလႆႈမီးပွႆးသွၼ်းၼမ်ႉ။ တီႈဝႃႈလႆႈမီးပွႆးသွၼ်းၼမ်ႉ ၵွပ်ႈပိူဝ်ႈဝႃႈ ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ် ၼင်ႇႁိုဝ်ႁဝ်းၶႃႈတေလႆႈၸႂ်ႉ ၼမ်ႉသၢႆၼမ်ႉတီႈမူတ်းတီႈသႂ် ဢဝ်ဝႆႉၸၢပ်ႈမိုတ်ႈၵိုဝ်းၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် ၵျွင်းတႂ်ႈၵျွင်းၼိူဝ် ၵျွင်းတႂ်ႈၵျွင်းဢွၵ်ႇ ၵျွင်းတူၵ်းၵျွင်းၼိူဝ် တေလႆႈၵႂႃႇမႃးႁႃၵၼ် ၼင်ႇႁိုဝ်ၵူၼ်းလႄႈၵူၼ်းၼင်ႇၵၼ် တေဢမ်ႇလႆႈၸၢၼ်ႈၸင်း တေဢမ်ႇလႆႈတႅၵ်ႇယၢႆႈ တေႃႇၵၼ်။ ၶိူဝ်းတႆးႁဝ်းလိူၼ်ႁႃႈမႃး ပိူၼ်ႈတေလႆႈဢဝ်သၢႆၼမ်ႉ ပဵၼ်တီႈၸၢပ်ႈမိုတ်ႈၵိုဝ်းတေႃႇၵၼ်။ ၵူၼ်းဝၢၼ်ႈၼိူဝ် တေၵႂႃႇပဵၼ်ၶူၺ်ဝၢၼ်ႈတႂ်ႈ၊ ဝၢၼ်ႈတႂ်ႈ တေၵႂႃႇၶိုၼ်ႈပႂ်ႉဝၢၼ်ႈၼိူဝ် ၸႃႉၸိူဝ်းၼႆႉ မၼ်းတေလႆႈႁူပ်ႉထူပ်းထိုၵ်ႇၺႃးၵၼ် ၼႂ်းၽွင်းယၢမ်းပၢင်ပွႆး ပိူဝ်ႈတႃႇတီႈတေႁႂ်ႈၵူၼ်းၼႆႉ တေလႆႈမီးၵၢၼ်သိုပ်ႇသၢႆၸႂ် ၸိူဝ်ႉၶိူဝ်းဢသၢၵ်ႈ သၢႆၽၼ်းၶွင်ၵူၼ်း တေလႆႈယူႇၸွမ်းၵႂႃႇ ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ တႃႇယိင်းလႄႈၸၢႆး ၸၢႆးလႄႈယိင်း မၢဝ်ႇသၢဝ် တီႈပဵၼ်ႁၢင်ႈပဵၼ်မၢႆၵေႃႈယဝ်ႉ တေလႆႈႁူပ်ႉထူပ်းထိုၵ်ႇၺႃးၵၼ် ၵႂႃႇမႃးႁႃၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇလႆႈသီႇၵေႇသေႇၼေႇ ယႃႉတဝ်ႇၵဝ်ႇ ဢမ်ႇလႆႈဢဝ်လၢၵ်ႇၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ဢဝ်ဢႃႇၼႃႇမႃးသမ်ႇၵျႂႃးတေႃႇၵၼ်။ ပူႇႁဝ်းၼၢႆးႁဝ်း ထိုင်ၶုၵ်းၶူၼ်ႉဝူၼ်ႉဝႃႈ ပေႃးထိုင်ၽွင်းယၢမ်းလိူၼ်ႁႃႈမႃး ပေႃႈမႄႈလုၵ်ႈၼႆႉ လုၵ်ႈလၢင်းၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း ပိူၼ်ႈၵေႃႈတေပွၵ်ႈမႃးႁႃပေႃႈႁႃမႄႈ မႃးယွၼ်းၵၼ်ႇတေႃး မႃးၽွမ်ႉၽဵင်ႇၽွမ်ႉႁူမ်ႈၵၼ် တင်းလုၵ်ႈၶူၺ်လုၵ်ႈပႂ်ႉ တင်းလုၵ်ႈလၢင်းလုၵ်ႈလၢၼ် ပိူၼ်ႈတေမႃးၵၼ်တဵမ်ဝၢၼ်ႈ လၢၼ်တဵမ်မိူင်း တၢင်းႁိူဝ်ႈႁိူင်းပိူင်းသႂ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ထိုင်လႆႈဢဝ်မတ်ႉၵိုၵ်းၸွမ်းသႃႇသၼႃႇ တႃႇလိူၼ်ႁႃႈ ထိုင်လႆႈမီးသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ထိုင်လႆႈမီးဝၼ်းၼဝ်ႈ ထိုင်လႆႈမီးဝၼ်းသၢင်းၵျၢၼ်ႇၶိုၼ်ႈ ၵွပ်ႈပိူဝ်ႈဝႃႈၼင်ႇႁိုဝ် ၶိူဝ်းၽႂ်ၶိူဝ်းမၼ်း ၸိူဝ်ႉၶိူဝ်းၶွင်ပေႃႈၶွင်မႄႈၶွင်ၽႂ်မၼ်း တေလႆႈမႃးသိုပ်ႇသၢၼ်ဢဝ် သၢႆၸႂ်ၸိူဝ်ႉၶိူဝ်းဢသၢၵ်ႈ ၵႂႃႇဝၼ်းတႃႇမိူဝ်းၼႃႈ။ ပေႃးၸိူင်ႉၼင်ႇၼၼ် လွင်ႈပွႆးသွၼ်းၼမ်ႉ ပဵၼ်ပုၼ်ႈၽွၼ်းလီ၊ ပွႆးသွၼ်းၼမ်ႉ ဢမ်ႇၸႂ်ႈလႆႈပဵၼ်တီႈ တႃႇတီႈတေမႃးဝႃႈ ၵဝ်ပဵၼ်ဢုၵ်ႉၵထယႂ်ႇ ၵဝ်ပဵၼ်ယႂ်ႇၵေႃႉလဵဝ် ၵဝ်လီၵေႃႉလဵဝ် ၵဝ်ၶႅၼ်ႇၵေႃႉလဵဝ် ၵဝ်မီးၵေႃႉလဵဝ် ဢမ်ႇၸႂ်ႈၶႃႈၼေႃႈ။ လွင်ႈပွႆးသွၼ်းၼမ်ႉ ၽိင်ႈထုင်းတၢင်းႁၢင်ႈလီ ပဵၼ်ၶွင်ၵူၼ်းၵူႈၵေႃႉၵေႃႉ။ ၼင်ႇႁိုဝ်ႁဝ်းၶႃႈတေၵႂႃႇမႃးႁႃၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ လႆႈမူၼ်ႈလႆႈပျေႃႇတေႃႇၵၼ် ၼၼ်ႉပိူၼ်ႈႁွင်ႉဝႃႈ ပွႆးသွၼ်းၼမ်ႉ။ တၢင်းၼွၵ်ႈမၼ်းမႆႈ ႁၢင်ႈၽၢင်ဝၢၼ်ႈမိူင်းမၼ်းမႆႈ ယႃႇၸီႉဢူႉၸူႉမၼ်းမႆႈ ၵူၺ်းၼႃႇ ယႃႇပေႁႂ်ႈၵူၼ်းၼၼ်ႉ လႆလူႉလႆသုမ်း လႆတႅၵ်ႇလႆယၢႆႈ လႆႁႅမ်လႆငႅၼ်းတေႃႇၵၼ် ထိုင်လႆႈမီးပွႆးသွၼ်းၼမ်ႉ ၼႂ်းၽွင်းယၢမ်းလိူၼ်ႁႃႈၼေႃႈ။ ယဝ်ႉၵေႃႈ ပၢႆပေႃးတေလႆႈယွၼ်းၵၼ်ႇတေႃးတေႃႇၵၼ် ၸိူဝ်းၸႃႉယၢမ်ႈလႆႈၽိတ်းပိူင်ႁိူင်းၵိူင်းတေႃႇၵၼ်မႃး ၸၢတ်ႈဢွၼ်လႄႈပၢၼ်ဢွၼ် ပီပူၼ်ႉမႃး လိူၼ်ပူၼ်ႉမႃး ဝူင်ႈပူၼ်ႉမႃးၼႄႇ မိူဝ်ႈပႆႇပွင်ႇၸႅင်ႈလႅင်းလီၼႄႇ ၵိုင်ႉၵၢင်ႉၵရိူတ်ႈၵရၢတ်ႈလႃႈလီႁဵတ်းၵႂႃႇ လႆႈတိုပ်ႉလႆႈၽၢင် လႆႈၶၢမ်ႈတီႈတႅမ်ႇ လႆႈယဵပ်ႇတီႈသုင် တေႃႇပေႃႈတေႃႇမႄႈ တေႃႇသြႃႇသမႃး တေႃႇပီႈတေႃႇၼွင်ႉ တေႃႇတႆးၵေႃႉတႆးသေႇ လႆႈမၢပ်ႇလႆႈမႂ် လႆႈယိတ်ႈၵၼ်တေႃႇၵၼ်ၼႄႇ လႆႈပႃးၵၼ်ၶိုၼ်ႈလုမ်းၶိုၼ်ႈႁိူၼ်း ပူႇၵႄႇပူႇၵၢင်ႉတေႃႇၵၼ်ၼႄႇ လွင်ႈၽိတ်းႁဵတ်းႁႂ်ႈပဵၼ်ထုၵ်ႇ လွင်ႈထုၵ်ႇႁဵတ်းႁႂ်ႈပဵၼ်ၽိတ်းတေႃႇၵၼ်ၼႄႇ မၼ်းတေပဵၼ်ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တေပဵၼ်တၢင်းသၢၼ်ၶတ်း တၢင်းလီတၢင်းမျၢတ်ႈ ၼႂ်းပၢၼ်ပဵၼ်ၵူၼ်း ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ လိူၼ်ႁႃႈမႃး ပိူၼ်ႈႁႂ်ႈပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႈတေႃႇၵၼ် ၸိူဝ်းၸႃႉယၢမ်ႈၽိတ်းပိူင်ႁိူင်းၵိူင်းတေႃႇၵၼ်ၵေႃႈ တေလႆႈၶိုၼ်းမႃးပဵၼ်မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ပဵၼ်ပီႈၼွင်ႉတီႈလီ ပဵၼ်ၶူၺ်ပဵၼ်ပႂ်ႉ ပဵၼ်လုၵ်ႈပဵၼ်လၢၼ် ပဵၼ်ပေႃႈမႄႈတီႈလီတေႃႇၵၼ် ပဵၼ်ၽူဝ်ပဵၼ်မေးတီႈလီတေႃႇၵၼ် ပိူၼ်ႈထိုင်ႁႂ်ႈယွၼ်းၵၼ်ႇတေႃးၵၼ် ၼႂ်းၽွင်းယၢမ်းလိူၼ်ႁႃႈ။ ၸႃႉၸိူဝ်းၼႆႉ မွင်ၵေႃႉ လႆႈၽိတ်းပိူင်မၼေႃးၵမ်ႇ ဝူၼ်ႉလီႁင်းပိူၼ်ႈ ၸႂ်ႉဝၸီႇၵမ်ႇ ၸႂ်ႉတၢင်းလၢတ်ႈ လႃႇပိူၼ်ႈ ၵိၼ်ပိူၼ်ႈ ထႃႉပိူၼ်ႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ။ ပေႃးၸိူင်ႉၼင်ႇၼၼ် ပေႃးလႆႈယွၼ်းၵၼ်ႇတေႃးတေႃႇၵၼ် ဢဝ်ၸေႇတၼႃႇတီႈမူတ်းသႂ် မၼေႃးၵမ်ႇမၼ်းၸႅတ်ႈၸၢင်ႇယဝ်ႉ လႆႈယွၼ်းၵၼ်ႇတေႃးတေႃႇၵၼ်ယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ တင်းသွင်ပႃႈသွင်ၽၢႆႇ။ ၵၢၼ်ယွၼ်းၵၼ်ႇတေႃးၼၼ်ႉ ပႂ်ႉႁႂ်ႈသၢင်းၵျၢၼ်ႇလႅၵ်ႈလၢႆႈယဝ်ႉ ၸင်ႇၵွႆႈယွၼ်းၵၼ်ႇတေႃးၵၼ်ၼေႃႈ။ သၢင်းၵျၢၼ်ႇတေလႅၵ်ႈလၢႆႈ သၢင်းၵျၢၼ်ႇၶိုၼ်ႈၼၼ်ႉ တေၺႃးဝၼ်း ပွၵ်ႈတႃႇႁူး ဝၼ်းပုတ်ႉ တီႈ 16 လိူၼ် 5 လွင်ႈ 4 ၶမ်ႈ ၸင်ႇၵွႆႈတေယွၼ်းၵၼ်ႇတေႃးၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပိူၼ်ႈတေသၢႆၶူၼ်ႁူဝ်ၼၼ်ႉတႄႉ ပၢၼ်ပဵၼ်ၵူၼ်းႁဝ်းၶႃႈ ၵိူတ်ႇဢွၵ်ႇတွင်ႉမႄႈမႃး ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ ၸဵမ်လဵၵ်ႉၸဵမ်လႅင် တေႃႇပေႃးလႆႈမႃးပဵၼ် လုၵ်ႈႁဵၼ်းလုၵ်ႈမၢဝ်ႇ တေႃႇပေႃးလႆႈမႃးပဵၼ်မၢဝ်ႇပဵၼ်သၢဝ် တေႃႇပေႃးလႆႈမႃးတႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး မီးလုၵ်ႈလၢင်းလုၵ်ႈလၢၼ် လႆႈႁဵတ်းၼႃႈၵၢၼ်ၶိုၼ်ႈယႂ်ႇ ပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ်မႃးယဝ်ႉ။ ၵူႈပီ ပီၼိုင်ႈပီၼိုင်ႈ ပွၵ်ႈဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ၶိူဝ်းတႆးႁဝ်း ပိူၼ်ႈတေဢမ်ႇၵၢတ်ႇဢမ်ႇၵျႃႇၵၼ်ၶႃႈ ပၢၵ်ႇတင်းပၢၵ်ႇဢႃႉ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေလႆႈသၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ၼႂ်းဝၼ်းပူႇသၢင်းၵျၢၼ်ႇ ၼၢႆးသၢင်းၵျၢၼ်ႇ ပူႇသၢင်းၵျၢၼ်ႇ ၼၢႆးသၢင်းၵျၢၼ်ႇၵဝ်ႇမိူဝ်း ပေႃးသၢင်းၵျၢၼ်ႇမႂ်ႇမႃး ပိူၼ်ႈၵေႃႈၵဵဝ်ႇၸႃး ႁပ်ႉၶၢမ်ႇတုင်းသုင်းသွင်ႇ ဢဝ်လွင်ႈလီလီ။ ၵူၺ်းၼႃႇ ဝၼ်းသၢင်းၵျၢၼ်ႇတူၵ်းႁူင်ႈလွင်ႈၼၼ်ႉ တေၺႃးဝၼ်းၵျႃႇ ဝၼ်းတၼင်းလႃႇ ဝၼ်းၸၼ် တီႈ 14 လိူၼ် 5 လွင်ႈ 2 ၶမ်ႈ ယႃႇပေလိုမ်းၶႃႈၼေႃႈ။ ႁႂ်ႈတႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈ လွႆးပႅတ်ႈ သုၵ်ႈပႅတ်ႈ ၶတ်းပႅတ်ႈ သီပႅတ်ႈ ၸၢင်ႈယွၵ်းၶူဝ်းယွၵ်းတၢင်း တိမ်ႇလီ ၵူႈသမ်ႇၵူႈလွင်ႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵူႈသမ်ႇၵူႈလွင်ႈ တီႈပိူၼ်ႈႁဵတ်းပွႆႇဢတၢတ်ႈသႂ်ႇႁဝ်း ႁဵတ်းဢၸုၼ်းသႂ်ႇႁဝ်း ဢဝ်တၢင်းတိမ်ႇလီ မႃးဝႆႉၼႂ်းႁိူၼ်းၼႂ်းယေး တီႈယူႇတီႈၵိၼ် တီႈလိၼ်တီႈသဝ်းႁဝ်း ႁႂ်ႈမၼ်းႁူင်ႁၢႆၵႂႃႇ ယႃႇပေမီးဢႃႇၼႃႇၼိူဝ်ၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်းၸႃႉပဵၼ်ၼႃႇၵေႃႈ တေမဝ်မၢင်၊ ၸိူဝ်းၸႃႉမဝ်မၢင်ၵေႃႈ တေၶျေႃႉယွမ်း၊ ၸိူဝ်းၸႃႉမီးဢိတ်းဢွၼ်ႇၵေႃႈ ၶျေႃႉယွမ်းၵႂႃႇယဝ်ႉ။ ၵၢမ်ႇၸတႃႇဝႃႇသၼႃႇႁဝ်းၵေႃႈ တေလႅၵ်ႈလၢႆႈ တေၶိုၼ်ႈမိူၼ်ၼင်ႇသၢင်းၵျၢၼ်ႇၶိုၼ်ႈ ၼႂ်းဝၼ်း ပွၵ်ႈတႃႇႁူး ဝၼ်းပုတ်ႉ တီႈ 16 လိူၼ် 5 လွင်ႈ 4 ၶမ်ႈၼၼ်ႉ။ ပေႃးၸိူင်ႉၼင်ႇၼၼ် တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးပႅတ်ႈ ဝၼ်းတၼင်းလႃႇ ဝၼ်းၸၼ် တီႈ 14 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေႁၢင်ႈႁႅၼ်း ၼႂ်းဝၢၼ်ႈၼႂ်းၼႃး ပဵၼ်ထဝ်ႈဝၢၼ်ႈထဝ်ႈၼႃး ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈထဝ်ႈၸေးလေး မႄႈထဝ်ႈၸေးလေး သြႃႇသမႃး တင်းၽူဝ်တင်းမေး တီႈႁိူၼ်းပိူၼ်ႈ ပိူၼ်ႈၵေႃႈတေပႃးၵၼ်ႁေႃႇၶဝ်ႈမုၼ်း ႁေႃႇတွင်ႇၵူၺ်ႈ ၼႂ်းၽွင်းယၢမ်းလိူၼ်ႁႃႈ။ ပီႈၼွင်ႉႁဝ်းၶႃႈ ၵိၼ်တူၺ်းၶႃႈလႃႈ။ ပေႃးပီႈၼွင်ႉတႆးႁဝ်း ပဵၼ်ၵူၼ်းႁဵတ်းၼႆတႄႉ ၶဝ်ႈမုၼ်းႁေႃႇတွင်ႇၵူၺ်ႈ ၵိၼ်ႁိူၼ်းလႂ်ၵေႃႈ ဝၢၼ်လီၼႃႇ။ ၵူၺ်းၼႃႇဝႃႈ ပေႃးပဵၼ်တၢင်ႇၸိူဝ်ႉၶိူဝ်းယဝ်ႉ ပိူၼ်ႈမႃးႁဵၼ်း ၶႂ်ႈႁဵတ်းမိူၼ်ၼင်ႇ ၶဝ်ႈမုၼ်းႁေႃႇတွင်ႇၵူၺ်ႈ ပီႈၼွင်ႉတႆး ဢယႃႇၸႃႇ မၼ်းမိူၼ်တၢင်းႁဵတ်းၶွင်ပီႈၼွင်ႉတႆး။ ဢယႃႇၸႃႇ ဢၢႆႁွမ်ၶွင်ၶဝ်ႈမုၼ်း မၼ်းပႅၵ်ႇပိူင်ႈၵၼ်ၶႃႈ။ ဢမ်ႇၸႂ်ႈဝႃႈ ပိူၼ်ႈဢမ်ႇလီဢမ်ႇၸႂ်ႈ ႁဝ်းဢမ်ႇလီဢမ်ႇၸႂ်ႈ ဢမ်ႇလႆႈၼႄးၽႂ် ၵွပ်ႈပိူဝ်ႈဝႃႈ တၢင်းႁၢင်ႈလီၸႃႉၸိူဝ်းၼႆႉ မၼ်းပဵၼ်ဢၢႆႁွမ်တၢင်းႁၢင်ႈလီၽိင်ႈထုင်း ၶွင်ၸိူဝ်ႉၶိူဝ်းၶွင်ၽႂ်ၶွင်မၼ်း။ ပေႃးၸိူင်ႉၼင်ႇၼၼ် ပိူၼ်ႈတေႁေႃႇၶဝ်ႈမုၼ်းႁေႃႇတွင်ႇၵူၺ်ႈ တႃႇဝုၼ်ႇပုၼ်ႈၽွၼ်းဝႆႉ တမ်းၶႅၵ်ႇဢၵၼ်ႇတုၵ တပႄးတပၢၼ်း ၼႂ်းဝၢၼ်ႈၼႂ်းၼႃး ပိူၼ်ႈမီးယုမ်ႇယမ်ၼပ်ႉယမ် တေႃႇၽူႈယႂ်ႇၵူၼ်းလူင်ၼႆႉ ပိူၼ်ႈပဵၼ်ႇပွၵ်ႈမႃးယွၼ်းၵၼ်တေႃႇ တေၵၼ်တေႃႇဝၼ်းထီႉ 16 ၶႃႈၼႃႈ ပီႈၼွင်ႉႁဝ်းၶႃႈ။ ပေႃးႁႂ်ႈမၼ်းပဵၼ်ၽွၼ်းလီ တင်းသွင်ပႃႈသွင်ၽၢႆႇ တင်းၽူႈႁပ်ႉၵၼ်တေႃႇ တင်းၽူႈယွၼ်းၵၼ်တေႃႇ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ယႃႇပေၵိုင်ႉၵၢင်ႉလႃႈလီယိူင်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းဢမ်ႇၶႂ်ႈၺႃးလွင်ႈပိၼ်ႈၽွၼ်း တၢၼ်ႇလီမီးသမ်ႉၽၢၼ် တၢၼ်ႇလီၽၢၼ်သမ်ႉတုၵ်ႉၶ တၢၼ်ႇလီၵျႃႉသမ်ႉမႃးၵွတ်ႇ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃးလွၵ်းလၢႆးမၼ်းပိၼ်ႈၽွၼ်းၵႂႃႇ ႁဝ်းတၢၼ်ႇလီယူႇလီမၢၵ်ႈမီး ၵေႃႈဢမ်ႇလႆႈမၢၵ်ႈမီးမိူၼ်ၼင်ႇပိူၼ်ႈ ဢမ်ႇၶႂ်ႈပဵၼ်ၼႆလႄႈ ၽိင်ႈထုင်းတၢင်းႁၢင်ႈလီၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီ တေႃႇသၢႆၸႂ်ၸိူဝ်ႉၶိူဝ်းဢသၢၵ်ႈၶွင်ၸိူဝ်ႉၶိူဝ်းတႆး ၵႂႃႇဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ပဵၼ်ႁႃႈယဝ်ႉၼေႃႈ မိူဝ်ႈၽုၵ်ႈၵေႃႈတေပဵၼ်လိူၼ်ႁႃႈမူၼ်းယဝ်ႉ။ ၸိူဝ်းၸႃႉတီႈတႆး တီႈၼၢင်းၽိူၵ်ႇဢၢင်ႇၶၢဝ်လၢၼ်း ဝၼ်းလိူၼ်ႁႃႈမူၼ်း ဝၼ်းမိူဝ်ႈၽုၵ်ႈၼႆႉ လႆႈတၢင်းၵၢင်ၼႂ်လႄႈၵၢင်ၶမ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးလႄႈမိူင်းထႆး ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်းပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆး ပေႃးပဵၼ်တီႈၵျွင်းၵေႃႈ ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပိူၼ်ႈမႃးတမ်းဝႆႉတီႈၼၼ်ႈတီႈၼႆႈ မၢင်ၵေႃႉၵေႃႈၵႂႃႇဝႃႈ ၶွင်ပေႃႈၸေးလေးပၢၼ်ၵဝ်ႇ ၸႃႉၸိူဝ်းၼႆႉ ဢမ်ႇၸႂ်ႈၶႃႈၼႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၼႆႉ မီးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႅမ်ႈၸေႈၽိူၵ်ႇ လႆႈဢဝ်ၸေႈၽိူၵ်ႇၸေႈမၢၼ်ႇႁေႃႇဝႆႉ၊ လႅမ်ႈၸေႈလိူင် လႆႈဢဝ်ၸေႈလိူင်ၸေႈမၢၼ်ႇႁေႃႇဝႆႉ။ ၼိုင်ႈၵူပ်ႉၵူႈၵေႃႈ မီးသွင်လႅမ်ႈ ၵႃႈၼၼ်ႉၵူၺ်း။ ယဝ်ႉၵေႃႈ တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်လိူၼ်သီႇမူၼ်းမႃးပႃး။ ၼိုင်ႈၸုမ်ႇၵေႃႈ တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပႃး ၼိုင်ႈထူင်ဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ပူႇၸေႃႇၵူဝ်းၵႂၢႆး တၢင်ႇပၢၼ်ႇတၢင်ႇၽိူၼ် 109,800 ပျႃး၊ ၼိုင်ႈၸွႆႉ 9,800 ပျႃး၊ 198 ဝၢတ်ႇ။ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ်၊ ၵဝ်ႈ ႁဝ်းတေလႆႈဢဝ်ၶိုၼ်ႈ ၵဝ်ႈၶိုၼ်ႈယႂ်ႇ တူဝ်တွၼ်းမၢၵ်ႈမီးၵႂႃႇၼႃႈ။ ပႅတ်ႇ မီးတီႈသုတ်းတီႈသဵင်ႈၶႃႈ။ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ မီးယဝ်ႉမီးထႅင်ႈ ႁူမ်ႈႁိူတ်ႇႁၢင်ႈႁႅင်း ၼမ်ၵႂႃႇၼႆႉၵေႃႈ ဢဝ်ဢမ်ႇလႆႈ၊ ဢေႇၵႂႃႇၼႆႉၵေႃႈ ဢဝ်ဢမ်ႇလႆႈ။ ၵွပ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ၊ ဢမ်ႇၸႂ်ႈၶူဝ်းၶုၼ်၊ ဢမ်ႇၸႂ်ႈၽၵ်းယေးၼၢင်းၶဵဝ်။ ပေႃးပဵၼ်တီႈၵျွင်း မီးႁႂ်ႈပူႇၸေႃႇၵူဝ်းၵႂၢႆးတီႈလဵဝ် ဝဵင်းၵဵင်းမႆႇ ၵေႃႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၸပ်းၽၵ်းတူဝၢင်းၵျွင်း ဢလူဝ်ႇလူဝ်ႇ တႄႇမိူဝ်ႈၽုၵ်ႈၼႆႉၵႂႃႇၵေႃႈ ၵိုၼ်းတိၵ်းတိၵ်းဢႃႈ ဝဵင်းၵဵင်းမႆႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးတေၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိမ်ႇၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈတူၵ်းလၢတ်ႈတူၵ်းလိုၼ်း တိုၼ်းတေလႆႈပူႇၸေႃႇၵူဝ်းၵႂၢႆး ၶွင်တႄႉတႄႉလႄႈ လႂ်ပၢတ်ႈလႂ်ၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ပူႇၸေႃႇလႆႈတီႈၼၼ်ႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႉ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ၶႃႈ။ ပူႇၸေႃႇၵူဝ်းၵႂၢႆးလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇတီႈၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်း မႄႈတႅင် ပီႈၼွင်ႉဝၢၼ်ႈမိုတ်ႈၵႃႇ မႄႈတမၢၼ်း ပီႈၼွင်ႉမွၼ်ႇၸႅမ်ႇ ၵႂႃႇပူႇၸေႃႇတီႈမႄႈတႅင်ၶႃႈ။ ယူႇၽၢႆႇတူၵ်း ၵၢတ်ႇမႄႈမႃးလႆး ၸိုဝ်ႈဝႃႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် တီႈမိူင်းငၢႆးမီးဢေႃႈၶႃႈၼႃႈ။ မႃးတီႈဝၢၼ်ႈမႄႈၼႃႉ တီႈသႅင်ၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပေႃႈထဝ်ႈမႄႈထဝ်ႈ တီႈယူႇတၢင်းမိူင်းၽၢင် ပီႈၼွင်ႉပၢင်ၵႂၢႆး ပီႈၼွင်ႉလွႆဢၢင်ႇၶၢင် လွႆလၢင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဝၢင်း ၵဵင်းမႆႇ ပီႈၼွင်ႉတၢင်းလွႆသၵဵတ်း ဢူဝ်ႈ ႁဝ်းတႆႈပၼ်ၵူႈပီဢႃႈ ပေႃႈၸေးလေး လုၵ်ႈလၢင်းႁဝ်း မိူဝ်ႈဢွၼ်တၢင်းတႄႉ ဢဵၼ်းဢၢၼ်းတိုဝ်ႉတိုဝ်ႉတၼ်တၼ်ၶႃႈ၊ မိူဝ်ႈလဵဝ် ဝၢင်းငၢႆးထွမ်ႇၵႂၢမ်းထူၼ်ႈၶႃႈ။ ဢၼ်လႂ်တၢၼ်ႇလီၵႂႃႇ ဢၼ်လႂ်ဢမ်ႇတၢၼ်ႇလီၵႂႃႇ ဢၼ်လႂ်တၢၼ်ႇလီႁဵတ်း ဢၼ်လႂ်ဢမ်ႇတၢၼ်ႇလီႁဵတ်း မၼ်းပွင်ႇၸႅင်ႈလႅင်း ပိင်ႇၺႃႇၺၢၼ်ႇၶဝ် ၶဝ်ႁၼ်တၢင်းႁိူင်းပိူင်းသႂ်ဢေႃႈ။ ၼၼ်ႉၼေႃႈ ႁဝ်းႁၵ်ႉလုၵ်ႈႁၵ်ႉလၢင်း ဢမ်ႇၸႂ်ႈဝႃႈ တေမီးဢုၵ်ႉၸႃႇပိၵ်ႉၸေးဝႆႉပၼ်မဵဝ်းလဵဝ် ၵေႃႈဢမ်ႇၸႂ်ႈ။ ပေႃးၸိူင်ႉၼင်ႇၼၼ် ၵုင်ႇၵုၼ်းမုၼ်ငဝ်းၽွၼ်းလီၶႃႈ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းၽိင်ႈထုင်း တၢင်းႁၢင်ႈလီၼႆႉ လွင်ႈပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းလႅတ်းတၢင်းသႅဝ်း လွၵ်းလၢႆးလွၵ်းလဵၼ်း လွၵ်းလႅတ်းပၢၼ်ပဵၼ်ၵူၼ်း ၽူႈပဵၼ်ပေႃႈပဵၼ်မႄႈ ဢေႃးဝႃႇတ မဵတ်ႉတႃႇမင်ႇၵလႃႇပၼ်လုၵ်ႈလၢၼ် ယႃႇပေလႆႈလႃႇထႃႉၵိၼ်ပွင်ႉႁင်းၶဝ် မၼ်းပဵၼ်ပုၼ်ႈၽွၼ်းလီ။ ဢဝ်ၽွၼ်းလီ ၸွင်ႈၽိူၵ်ႇထီးငမ်းမုင်းငမ်းပၼ်လုၵ်ႈလၢၼ် ႁႂ်ႈမီးသဵၼ်ႈတၢင်းပႆ တီႈမၼ်းႁိူင်းပိူင်းသႂ်။ မိူဝ်ႈလႂ်ၵေႃႈ ႁဝ်းလႆႈတႆႈပၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႈဢမ်ႇၵျႃႉ တႃႇတီႈတေလႆႈတႆႈပၼ် ပဵၼ်ပုၼ်ႈၽွၼ်းလီၼႃႇ။ မွင်ၵေႃႉဢမ်ႇပွင်ႇၸႂ် ၵဝ်မီးငိုၼ်း ၵဝ်တေႁဵတ်းႁိုဝ်ၵေႃႈလႆႈ ဢမ်ႇဝႃႈၶႃႈ၊ မီးၵႃႈႁိုဝ်ၵေႃႈယဝ်ႉၶႃႈ။ ယူႇတၢင်းလႂ်ၼၼ်ႉ ဢမ်ႇဝႃႈၶႃႈ၊ ၶတ်းၸႂ်ဢဝ်ငိုၼ်းၼၼ်ႉၼႃႇ ၵႂႃႇၵီႈလိတ်ႈဢၵျၢင်ႉ လုၵ်ႈလၢင်းလုၵ်ႈလၢၼ် ႁဵတ်းၵႂႃႇႁဵတ်းမႃး ပေႃးလႆႈၶၢႆႁႆႈၶၢႆၼႃး ပေႃႈမႄႈပေႃးတေဢမ်ႇမီးၵိၼ်မီးယမ်ႉ ၵွပ်ႈဢီႈသင်လႃႇ ၸွမ်းၸႂ်လုၵ်ႈၵူႈမဵဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ငိုၼ်းႁဵင်ပေႃးၼႆ ဢဝ်ငိုၼ်းသွင်းလႄႈလုၵ်ႈ၊ သွင်းပေႃးၼႆ ဢဝ်သႅၼ်လႄႈလုၵ်ႈ၊ သႅၼ်ပေႃးၼႆ ဢဝ်လၢၼ်ႉလႄႈလုၵ်ႈ။ ႁဵတ်းၵႂႃႇႁဵတ်းမႃး လုၵ်ႈလၢင်းၵေႃႈ ယဵၼ်းၵႂႃႇပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၶဝ်ႈပၢင်တေႃႇပၢင်လွင်း ဢဝ်ၽူဝ်ဢဝ်မေး ဢဝ်ပႅတ်ႈဢဝ်ပႅတ်ႈ မိူၼ်ၼင်ႇပိူၼ်ႈလၢႆႈသိူဝ်ႈပႅတ်ႈၼႃႇ မၼ်းပဵၼ်ၼင်ႇၼၼ်ၶႃႈ မၼ်းပဵၼ်ၶႃႈ။ ႁဝ်းၶႃႈ ၶႂ်ႈႁႂ်ႈပီႈၼွင်ႉတႆး မီးႁဵတ်းဢီႈသင်ၵေႃႈယဝ်ႉ တႄႇၼႃႈႁိူၼ်းၵေႃႈယဝ်ႉ ၼႃႈၵၢၼ်ၵေႃႈယဝ်ႉ ၽူဝ်မေးႁၵ်ႉၵၼ်ပႅင်းၵၼ် ဢမ်ႇပေႉၵိၼ်ၵၼ် ဢမ်ႇပေႉၵိၼ်လုၵ်ႈလၢင်းလုၵ်ႈလၢၼ်သေလႄႈ မီးၵေႃႈမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ တူဝ်ၽႂ်ၸႂ်မၼ်း ၼင်ႇႁိုဝ်ၶိူဝ်းပီႈၼွင်ႉတႆးႁဝ်းၶႃႈ တေဢမ်ႇႁူင်ႈ ဢမ်ႇႁၢႆ ဢမ်ႇဝဝ်း ဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ်။ ႁဝ်းမီးၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ လုၵ်ႈလၢင်းလုၵ်ႈလၢၼ် ႁူႉၵႂၢမ်းပေႃႈၵႂၢမ်းမႄႈ လုၵ်ႈလၢင်းလုၵ်ႈလၢၼ် ႁၵ်ႉပေႃႈႁၵ်ႉမႄႈ ဢမ်ႇပၢႆႈပႅတ်ႈပေႃႈမႄႈ ဢမ်ႇလီဝႆႉလီၸင်းလီၸၢၼ်ႈ တေႃႇပေႃႈတေႃႇမႄႈ တေႃႇၸိူဝ်ႉတေႃႇၶိူဝ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမိူင်းၽၢင် ပိူၼ်ႈပွင်ႇၸႂ်လီၶႃႈ။ ၶျႆးပရႃႇၵၢၼ်မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ။ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပူႇၸေႃႇၼႂ်းဝဵင်းပဵင်းလူင်ၶႃႈ။ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူႇၽူး ႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇလႆႈတီႈၼၼ်ႈၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉၼေႃႈ။ မုင်ႈပွၵ်ႉသၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပူႇၸေႃႇတီႈၼၼ်ႈ။ ပေႃးယူႇၼႂ်းဝဵင်းဝဵင်းႁႅင် ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းၽေး သႅင်ဢေႃးရဝၼ်း ဢမ်ႇၼၼ် ႁွင်ႉဝႃႈ သႅင်ႇဢဵင်းၽိမ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်း တႃႇဝုၼ်ႇပုၼ်ႈၽွၼ်း သီလူတ်ႉလႃးၵႃးၶီႇ သီထူင်ပႅၵ်ႉ တိုၵ်ႉပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လုၵ်ႈလၢင်းၵေႃႈယဝ်ႉ တေႁဵတ်းႁၢင်ႈႁဵတ်းၽၢင် ႁၢင်ႈၶိူင်ႈၼုင်ႈၶူဝ်းလဵၵ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ၶိူဝ်းတႆးႁဝ်း ပိူၼ်ႈတေဢမ်ႇလႄႉၵၼ် သုင်းသွင်ၸႂ် သီမူၼ်ႈထဝ်ႈမူၼ်ႈၼုမ်ႇ သီၵမ်ႇထဝ်ႈ။ ပေႃးႁႂ်ႈမီးမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ပိူၼ်ႈတေလႄႉၵၼ် သုင်းသွင်ၸႂ် သီၶဵဝ် သီလိူင် သီလမ်။ ပေႃးလွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ ၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်ႇလႆႈ ၵူၼ်းသွၵ်ႉၵျႃႇ ဝၼ်းသုၵ်း လႄႉၵၼ် သုင်းသွင်ၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ။ ပေႃးလွင်ႈဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ် သုင်းသွင်ၸႂ် သီၼမ်ႉထၢၼ်ႇၼမ်ႉသၵျႃး ၼႆႉတၢင်းၵျၢင်ႉလီၵမ်လီ ပီႈၼွင်ႉတႆးႁဝ်းၶႃႈ။ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ် ပီႈၼွင်ႉတႆး ၵၢမ်ႇၸတႃႇဝႃႇသၼႃႇ ထိုၵ်ႇၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၵျၢင်ႉလႆႈၵမ်လႆႈၼပ်ႉယမ် ၵူဝ်းၵႂၢႆးဝိၼ်ႇဝၢႆႇ ၵႂႃႇတၢင်းလႂ်ၵေႃႈ တဵမ်ထူၼ်ႈၸေႇၸုင်ႇ လွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇ လွင်ႈပႆလွင်ႈၼႃႈၵၢၼ်ၼႃႈႁိူၼ်း မီးတၢင်းမူၼ်ႈၽဵဝ်ႈ မီးတၢင်းသႃႇယႃႇသိူဝ်းၸႂ် တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ ၵေႃႈလႆႈလီသေဢွၼ်တွၼ်းသေၵဝ်ႇ။ ၵူၺ်းၼႃႇဝႃႈ ၵူၼ်းဝၼ်းသွၵ်ႉၵျႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ပီႈၼွင်ႉမိူင်းပၢႆးၶႃႈ ပူႇၸေႃႇၵူဝ်းၵွႆႇလႆႈ တီႈလဵဝ်ၼေႃႈ ၼွၵ်ႈဝဵင်းလမ်းပႃး ၼွၵ်ႈဝဵင်းမိူင်းပၢႆးၶႃႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တီႈႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ဝဵင်းမိူင်းမႄႈႁွင်ႈသွၼ် ပူႇၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈၼၼ်ႈၶႃႈ။ ဝဵင်းၶုၼ်ယူမ်း ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်းၶႃႈ သႅင်ႇမႄႈပႃႈမႃးလီး ယူႇၼႂ်းဝဵင်းလမ်းပၢင်း ယူႇတီႈႁိမ်းတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃးတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ ပူႇၸေႃႇတီႈၼၼ်ႈ။ ပေႃးၼွၵ်ႈဝဵင်းလမ်းပၢင်းၵေႃႈ ၵႂႃႇတီႈႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶဝ် တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ။ ဢၼ်ၼႆႉတၢင်းမိူင်းထႆးပွတ်းၵၢင်ၶႃႈ ၸင်ႇၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈမိူဝ်ႈၵူႈဝၼ်း ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူဝ်းၵွႆႇ ၽႆးၸပ်းတဵၼ်းတႆႈ ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ သၢင်းၵျၢၼ်ႇလွင်ႈ ဝၼ်းသၢင်းၵျၢၼ်ႇၶိုၼ်ႈ 1 ပီၼိုင်ႈ မီးၼိုင်ႈပွၵ်ႈ ၼႂ်းၽွင်းယၢမ်းၵၢၼ်လႅၵ်ႈလၢႆႈ ပီၵေႃးၸႃႇ တႃႇႁဝ်းတေလႅၵ်ႈလၢႆႈ ၵၢမ်ႇၸတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်း။ ပေႃးမၼ်းပူၼ်ႉၵႂႃႇယဝ်ႉ ႁဝ်းၵေႃႈတေလႆႈသေလၢႆၵမ်းလိုၼ်း။ ပေႃးၸိူင်ႉၼင်ႇၼၼ် ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် လႆႈပူႇၸေႃႇၵူဝ်းၵွႆႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၽုၵ်ႈမႂ်းတေၵႂႃႇယဝ်ႉ မိူဝ်ႈၽုၵ်ႈမႂ်းတေႁၢႆလၢႆ ယဵၼ်းၵႂႃႇပဵၼ်လုၵ်ႈယိင်းလုၵ်ႈၸၢႆးပိူၼ်ႈ။ ၵွပ်ႈၼႆ ယၢမ်းတေႃႈလဵဝ်မႃး ၶဝ်ၶႂ်ႈဢွၼ်ၵၼ် ထၢမ်ယွၼ်းဢိတ်းၼိုင်ႈ ၵႃႈၼႄလႄႈ ၼူၵ်ႉၶၢင်ႇလီဢူၺ်း ႁႂ်ႈပိူၼ်ႈၵေႃႈလိုမ်းထႅပ်ႈတႃ ၵႃႈၼႄလႄႈ ၼူၵ်ႉၶၢင်ႇလီဢူၺ်း တီႈပၢင်ပွႆးမူၼ်ႈသိူဝ်းၸႂ် မွင်ၶႅင်ႇၵွင်ႁေႃႇတေလင် တႂ်ႈငဝ်းတူၼ်ႈပႅၵ်ႇ ယဝ်ႉၼူၵ်ႉၶၢင်ႇလီဢူၺ်း ၸူမ်းႁၼ် ၸူမ်းႁၼ် ပေႃးလႄႈ ဢဝ်သဵၼ်ႈတၢင်းဢုင်ႇ တူၼ်ပၼ်ႇပုတ်ႈၵၼ်မႃး တူၺ်းၼူၵ်ႉၶၢင်ႇလီ ၽႂ်ႁၼ်မႂ်းၵေႃႈထုၵ်ႇၸႂ် ၽႂ်ႁၼ်မႂ်းၵေႃႈၶႂ်ႈဢဝ် မိူဝ်းၵႂႃႇၽႅဝ်ႁွတ်ႈ ႁိူၼ်းႁွတ်ႈယေးယဝ်ႉ။ ၵွပ်ႈၼႆ ယၢမ်းတေႃႈလဵဝ်မႃး ၶဝ်ၶႂ်ႈဢွၼ်ၵၼ် ထၢမ်တူၺ်းဢိတ်းၼိုင်ႈ တီႈၵၢင်ၸႂ်မႂ်းၵႃႈတေႃႇၽႂ် ၵၢင်ၸႂ်မႂ်းႁၵ်ႉပႅင်းၽႂ် ၵႃႈၼႄၼိုင်ႈၶေႃႈႁၢမ်ႈၼၼ်ႉ ၵႃႈၼႄၵူၼ်းတင်းလၢႆ မိူဝ်ႈဢွၵ်ႇမၢင်ဢွၵ်ႇမၢင်လႂ် သေၶိုၼ်းမိူဝ်းၵႂႃႇ လႆႈၼူၵ်ႉၶၢင်ႇလီဢူၺ်း ၵွပ်ႈသင် ၵွပ်ႈသင် မႂ်းယွၵ်ႇၸႂ်ၼိုင်ႈဝၼ်းသေ သမ်ႉပွႆႇပိူၼ်ႈ ၸႂ်ၸပ်းၸွမ်းမႂ်းတင်းပီ။ ၽႂ်ႁၼ်မႂ်းၵေႃႈထုၵ်ႇၸႂ် ၽႂ်ႁၼ်မႂ်းၵေႃႈၶႂ်ႈဢဝ် မိူဝ်းၵႂႃႇၽႅဝ်ႁွတ်ႈႁိူၼ်းႁွတ်ႈယေးယဝ်ႉ။ ၵွပ်ႈၼႆ ယၢမ်းတေႃႈလဵဝ် မၢဝ်ႇသၢဝ်ၶႂ်ႈဢွၼ်ၵၼ် ထၢမ်တူၺ်းဢိတ်းၼိုင်ႈ သီၵၢင်ၸႂ်မႂ်းၵႃႈတေႃႇၽႂ် ၵၢင်ၸႂ်မႂ်းႁၵ်ႉပႅင်းၽႂ် ၵႃႈၼႄ ၼိုင်ႈၵေႃႉႁၢမ်ႈၼၼ်ႉ ၵႃႈၼႄ ၵူၼ်းတင်းလၢႆလႄႈ မႂ်းဢွၵ်ႇမၢင်ပွၵ်ႈမၢင်လႂ် သေၶိုၼ်းမိူဝ်းၵႂႃႇ ၸႂ်ၼူၵ်ႉၽၢင်လီဢူၺ်း ၵွပ်ႈသင် ၵွပ်ႈသင် မႂ်းယွၵ်ႇၸႂ်ၼိုင်ႈဝၼ်းသေ သမ်ႉပွႆႇပိူၼ်ႈၸႂ်ၸပ်း ၸွမ်းမႂ်းတင်းပီ။ ဢေႃႈၶႃႈ ၸူမ်းတႄႉတႄႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ၶွပ်ႈၶုၼ်မုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်လႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပီႈၸေးဢယေးယႃး ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၼူၵ်ႉႁၢင်ႈလီၶႃႈ ပီႈၼွင်ႉႁဝ်းၶႃႈ။ ၼမ်ၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း မိူၼ်ၼင်ႇ ပီႈၼွင်ႉတၢင်းႁူၺ်ႈၶႆႈ သၼ်ၵွင် ပီႈၼွင်ႉၵဵင်းႁၢႆး ပီႈၼွင်ႉမႄႈသူၺ်ၶႃႈ ပီႈၼွင်ႉတၢင်းမႄႈဢၢႆ တႃႈတွၼ်း ပီႈၼွင်ႉဝဵင်းႁႅင် မႄႈထဝ်ႈသႅင် တီႈယူႇတၢင်းၵဵင်းလၢဝ် မၢဝ်ႇသၢဝ် တီႈယူႇတၢင်းမႄႈၸူဝ်ႉ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းသရပီး ၵူၼ်းမၢၵ်ႈၵူၼ်းမီး တီႈယူႇတၢင်းႁၢင်လူင် ပီႈၼွင်ႉႁဝ်းၶႃႈ တွင်ႈထၢမ်တီႈပီမႃႉ ၶၢမ်ႇတီႈသုတ်းတီႈသဵင်ႈ မီးပီႁင်ပေႃႈၸေးလေး ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉ ၵျႃႇဝၼ်းသုၵ်း ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉယဵပ်ႇယၢင်ႈ ၶဝ်ႈၼႂ်း 24 25 ယႃႇပေလိုမ်းၶႃႈၼေႃႈ။ တႆႈပႅတ်ႈၼႂ်းဝၼ်း သၢင်ႇၵျၢၼ်ႇလွင်ႈ တၼင်းလႃႇ ဝၼ်းၸၼ် တီႈ 14 ၼႆႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆဢမ်ႇပေႃးၸိူဝ်းၸႃႉ တေလႆႈယဵၼ်ၵႂႃႇပဵၼ်ပီမႃႉ ၶၢမ်ႇၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၵေႃႈ ယႃႇပေလႆႈထၢင်ႇလဵၵ်ႉထိူမ်လူင်ၶႃႈ။ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ လုၵ်ႈဝၼ်းဢင်းၵႃႇလႄႈၸၼေႇ ၵၢၼ်းလႄႈသဝ် သဝ်လႄႈၵၢၼ်း ၵေႃႈမီးတၢင်းၽင်သတိ လွင်ႈၽေးၶိူင်ႈၸၢၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပီမႃႉၶၢမ်ႇပီတေမႃးၼႆႉၵေႃႈ ၼင်ႇႁိုဝ်ႁဝ်းၶႃႈၼၼ်ႉ တေယူႇလီမၢၵ်ႈမီးၵႂႃႇၼႃႈ ဢမ်ႇတူၵ်းတၢင်းလူႉတၢင်းသုမ်း တၢင်းၽူဝ်တၢင်းမေး ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေးၵႂႃႇ ဝၼ်းတႃႇမိူဝ်းၼႃႈ မီးလုၵ်ႈလၢင်းလုၵ်ႈလၢၼ် မီးလုၵ်ႈလဵၵ်ႉလုၵ်ႈလႅင် ၼင်ႇႁိုဝ်တေလႆႈၸွႆႈၵၼ် လဵင်ႉလုၵ်ႈလၢင်းလုၵ်ႈလၢၼ် တီႈတေမီးၵေႃႈ မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈၶွင်ႁဝ်းၵႂႃႇၼႃႈ။ ယႃႇပေလႆႈထၢင်ႇလဵၵ်ႉၶႃႈ။ ၽေးၶဵၼ်ဢၼ်ႇတရႄႇ ၵၢမ်ႇၸတႃႇဢူၼ်ပိူဝ်ႉ ၽေးၶဵၼ်ဢၼ်ႇတရႄႇ မၼ်းတေမႃးမိူဝ်ႈလႂ် ၽေးၼမ်ႉ ၽေးၾႆး ၽေးၽိၼ်း ၽေးၾႆး ၽေးၽီ ၽေးၵူၼ်း ၽေးမၢၵ်ႇပုမ်ႇမၢၵ်ႇပွင်း ၵွင်ႈမႅၵ်ႇမေႃႇထႃႇ ၽေးတၵၢမ်ႇ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၸႃႉ ၸိူဝ်းၼႆႉ မၼ်းတေမႃးမိူဝ်ႈလႂ် မၼ်းဢမ်ႇၸႂ်ႈၶိၼ်းႁဝ်း။ ၼွၼ်းယူႇၵေႃႈၺႃးလႆႈ ၵိၼ်ယူႇၵေႃႈတၢႆလႆႈ ၵႂႃႇႁဵတ်းၵၢၼ်ယူႇၵေႃႈတၢႆလႆႈ တိုၵ်ႉႁဵတ်းၵၢၼ်ယူႇတီႈသုင်ၵေႃႈ ၶီႈတူၵ်းတၢႆလႆႈ။ ပေႃးၸိူင်ႉၼင်ႇၼၼ် ပေႃးႁဝ်းလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ႁဵတ်းႁႂ်ႈႁဝ်းၼၼ်ႉ မၼ်းတေၵၢတ်ႈၵျႃႉ တႃႇၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁၢပ်ႇ ၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇ လဵၵ်ႉထိူမ်လူင် ၽေးဢမ်ႇႁူင်ႇ ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၽေးလူင်းဢလၢင်း တူၵ်းတၢင်းလူႉတၢင်းသုမ်းၵေႃႈယဝ်ႉ ၸႃႉၸိူဝ်းၼႆႉ မၼ်းတေႁဵတ်းႁႂ်ႈႁဝ်းလႆႈယူႇယၢၼ်ၵႆ ပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် သၢင်ႇၵျၢၼ်ႇလွင်ႈတူၵ်းႁူင်ႇ တၼင်းလႃႇ ဝၼ်းၸၼ် တီႈ 14 တႆႈပႅတ်ႈၵၼ် လွႆးပႅတ်ႈၵၼ် ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ ဝၼ်းပုတ်ႉတႁူး ဝၼ်းပုတ်ႉ တီႈ 16 လိူၼ် 5 လွင်ႈ 4 ၶမ်ႈ ဢလူဝ်ႇလူဝ်ႇ တႆႈဢဝ်ၵၢင်ၼႂ်တဵမ်ၸဝ်ႉ ၶႅမ်ႉလီၼႃႇ ၵၢင်ၼႂ်လႄႈၵၢင်ၶမ်ႈလီ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႅမ်ႈၼႃႇမႃး ၸိုဝ်ႈသဵင်သႂ်ႇတီႈလႅမ်တဵၼ်း တင်းသွင်လႅမ်ယဝ်ႉ ၵူဝ်းၵႆႇၽႆးၸပ်းတဵၼ်းတႆႈ သုတ်းတွင်ႉတိူင်ႇၶႃႈ။ ပီၵေႃးၸႃႇလႅၵ်ႈလၢႆႈ ဝၼ်းလိူၼ်ပီလႅၵ်ႈလၢႆႈ ႁႂ်ႈႁဝ်းၶႃႈလႅၵ်ႈလၢႆႈ ၵၢမ်ႇၸတႃႇဝႃႇသၼႃႇ မိူဝ်ႈပူၼ်ႉမႃး ပီပူၼ်ႉမႃး ၸၢတ်ႈပူၼ်ႉမႃး လိူၼ်ပူၼ်ႉမႃး ဝိူင်ႈပူၼ်ႉမႃး မၼ်းမီးတၢင်းမဝ်းမွင် တူၵ်းထွင်ႇတီႈလႂ် ပဵၼ်တုၵ်ႉၶ ယၢပ်ႇၵိၼ်း လႆႈၸွၼ်ႈၵိၼ်ၸွၼ်ႈယူႇ လႆႈၸိူဝ်းၵိၼ်ၸိူဝ်းယူႇ ႁဵတ်းတေႃႇၵေႃႈ မၢၼ်ႇသၢင်ႈတၼ်းယၼ်ၶိုၼ်ႈ။ ပေႃးၸိူင်ႉၼင်ႇၼၼ် ဝၼ်းတီႈသၢင်းၵျၢၼ်ႇၶိုၼ်ႈ ႁဝ်းသူးတွင်းထိုင် ႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်းတွၼ်း ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ႁႂ်ႈႁဝ်းၶႃႈၼၼ်ႉ လႆႈမီးလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈပိူၼ်ႈမဵတ်ႉတႃႇဢေးလူ ဢၢပ်ႈပၼ်ၶဵဝ်ပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းပၢၼ်ပဵၼ်ၵူၼ်းၼၼ်ႉ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ပၢၼ်ပဵၼ်ၵူၼ်း မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၽူဝ်မေး ယႃႇပေလႆႈပၢႆႈပႅတ်ႈၵၼ် ယႃႇပေလႆႈပဵၼ်ႁၢင်ႉပဵၼ်မၢႆႈတေႃႇၵၼ် ႁႂ်ႈၽူဝ်လႄႈမေး မေးလႄႈၽူဝ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၸႃႉၸိူဝ်းၼႆႉ မၼ်းၽိတ်းပိူင်ႁိူင်းၵိူင်း မၼ်းၸႂ်ႈၵႂၢမ်းၵူၼ်းယွင်ႈ ၵူၺ်းၼႃႇ မၼ်းပဵၼ်ၵႂၢမ်းတႃႇႁဝ်းတေလႆႈယွၼ်းသူးတွင်းထိုင် တေႃႇမိူဝ်ႈႁဝ်းၶႃႈ လႆႈတၢင်းၵျၢင်ႉလီၵမ်လီ လႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၺႃးဝၼ်းသၢင်းၵျၢၼ်ႇၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈတီႈလဵဝ် မႃးတၢင်းလၢၼ်ႇသွင်ၵေႃႈ ယူႇတီႈတၢင်းလၢၼ်ႇသွင် မႃးတၢင်းလၢၼ်ႇၼိုင်ႈၵေႃႈ ၵႂႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ယူႇၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ။ မႃးတီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ တၢင်းၽႄသီႇ တၢင်းလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ် ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈမႄႈသူၺ်ၶႃႈ ၶွင်တႄႉတႄႉ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းမႄႈလိမ်းမႄႈတႅင်ၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ ၸွင်ႇသႅင်ႇပိူၼ်ႈပိၵ်ႉ ပေႃးၸေးလေး ဢမ်ႇပိၵ်ႉၶႃႈ။ မႄႈလိမ်းမႄႈတႅင် ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 12 လိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ႁႃႈမႂ်ႇ ၶိုၼ်ႈ 15 ၶမ်ႈ မိူဝ်ႈၽုၵ်ႈပဵၼ်လိူၼ်ႁႃႈမူၼ်း တဵမ်ႁူၺ်ႇ တေလႆႈဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈ ႁပ်ႉၶၢမ်ႇတုင်းသုင်း သွင်ႇထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး တေလႆႈမီးတၢင်းၵျိူဝ်းၸႃး ထွမ်ႇလိၵ်ႈထွမ်ႇတြႃး ၵျၢင်ႉလီၵမ်လီၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ် ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ၵေႇ ၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း ဝၢႆႇၼႃႈၶဝ်ႈၵျွင်း ယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းပွႆးသၢင်းၵျၢၼ်ႇ ပိၵ်ႉႁေဝၼ်းၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼေႃႈ။ မိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁႃႈ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆၶၢမ်ႈမိူင်းၵိုင် ပုၵ်ႈၸွတ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ်မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင်ဢေႃႈ။ ပီႈၼွင်ႉတၢင်းၶူဝ်လမ်ၶႃႈ ၵႂႃႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸွတ်ႇၼႂ်းဝဵင်းတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်ၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပႅၵ်ႉသမ်ႉဝႃႈပဵၼ်ဝၼ်းၸၼေႇ ဝၼ်းသဝ် ပဵၼ်ဝၼ်း 8 ၶွင်လိူၼ် 5 သေတႃႉၼႆၵေႃႈ ပေႃးဝၼ်း 8 သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ၵူၺ်းၼႃႇဝႃႈ ၸိူဝ်ႉၸႃႉ ဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်ၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉ သွင်ႇၼမ်ႉၼႃး ထွင်ႇၼမ်ႉၼႃး တေၸႃႉ ႁႅၵ်ႈထႆၼႃး သွမ်ႈၼႃး ဢၼ်ၼႆႉ မၼ်းပႆႇပဵၼ်ပုၼ်ႈၽွၼ်းလီ တၢၼ်ႇလီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၽီပႂ်ႉၶႃႈ။ ဢမ်ႇလီတေၸႃႉ လဵင်ႉၽီလဵင်ႉၸဝ်ႈတီႈ ဢမ်ႇလီႁဵတ်းၶႃႈ။ လိူၼ်မူၼ်းၶိူဝ်းတႆး ဢမ်ႇႁဵတ်းယူႇယဝ်ႉၼေႃႈ။ ၵူၺ်းၼႃႇ တၢင်းသွမ်ႈတေႃႇ ၼႃႈၶိင်ႇၽြႃး ၸွမ်းလူတ်ႉလႃးၵႃးၶီႇ ၸွမ်းႁူဝ်ႉဝၢင်းႁိူၼ်း ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၸရွပ်ႈသႃလႃး လီႁဵတ်းၶႃႈ။ ၶိူဝ်းတႆးႁဝ်း ဝၼ်းသိၼ်ဝၼ်းၽြႃး ႁွင်ႉၶႂၼ်ၶႂၼ်မႃး ၽီၵိၼ်မႃၶႃႈ။ မိူဝ်ႈၽုၵ်ႈ ဢမ်ႇလီတေၸႃႉ သိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉတီႈတႆး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈလီၶႃႈ။ ၼႂ်းဝၼ်းလိူၼ် 5 မူၼ်း ၸၼေႇ ဝၼ်းသဝ် တီႈ 12 လိူၼ် 5 မႂ်ႇၶိုၼ်ႈ 15 ၶမ်ႈ တႆးၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇပုၼ်ႈပုၼ်ႈၽွၼ်း တေသူးတွင်းတိူင်ႇပၼ် တႆႈပၼ်တူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး လုၵ်ႈလၢင်းလုၵ်ႈလၢၼ် တႃႇပုၼ်ႈပုၼ်ႈၽွၼ်း ၶဝ်တေလႄႇပွႆးလႄႇလမ်း ၼႂ်းၽွင်းယၢမ်း ပွႆးသၢင်းၵျၢၼ်ႇသွၼ်ၼမ်ႉ ၼႂ်းပီသႃႇသၼႃႇ 2568 ဝႃႇ ၼင်ႇႁိုဝ်ၶဝ်တေလွတ်ႈၽေးလွတ်ႈလၢၼ် ၽေးၵၢင်းယၢၼ်ၵၢင်း ၼင်ႇႁိုဝ်ၶဝ်ဢွၵ်ႇတႃႇပႆတၢင်းၵေႃႈယဝ်ႉ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း တေႇဝတႃႇ သြႃႇသမႃး ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ် ၸွမ်းၵႅတ်ႇၸွမ်းၶႄ ၸွမ်းႁႄႉၸွမ်းၵၢင်ႈ မိူဝ်ႈၵႂႃႇမိူဝ်ႈၼင်ႈမိူဝ်ႈပႆ မိူဝ်ႈၸုၵ်းမိူဝ်ႈဝႆ မိူဝ်ႈၵႂႃႇမိူဝ်ႈၼွၼ်းၵေႃႈယဝ်ႉ ႁႂ်ႈႁဝ်းၶႃႈလႆႈလွတ်ႈၽေးလွတ်ႈလၢၼ် ၽေးၵၢင်းယၢၼ်ၵၢင်း ပဵၼ်ပုၼ်ႈၽွၼ်းလီ သူးတွင်းတိူင်ႇ ၼႂ်းဝၼ်းလိူၼ် 5 မူၼ်း မိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅင်ႈမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ ဢထိၵ်ႉထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶွင်တႄႉတႄႉ မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ်ဝႃႇၸႃႇ တေလႆႈၵၢဝ်ႇယွၼ်းသူးတွင်းတိူင်ႇ ဢထိၵ်ႉထၢၼ်ႇဢွၵ်ႇမႃး တၢင်းၵျူဝ်းၸႃး ႁႂ်ႈမၼ်းမူတ်းသႂ် ၸႂ်ၼၼ်ႉႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ပႃးဢဝ်ၼႃႈႁိူၼ်းတႃယေး လုၵ်ႈလၢင်းၼၼ်ႉ ပႆသဵၼ်ႈတၢင်းတီႈမူတ်းတီႈသႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃးၼၼ်ႉ ႁႂ်ႈၵၢမ်ႇၸတႃႇဝႃႇသၼႃႇ လႆႈႁူပ်ႉထူပ်းၺႃး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး မီးသုၼ်ႇမီးလၢပ်ႈ ႁႂ်ႈပိူၼ်ႈဢၢပ်ႈပၼ်ၶႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေး ၼၢႆးသထေး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈလွႆးလွႆးၼႃႈ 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 ၼွင်ႉဢိူၺ်း။ မိူဝ်ႈလွႆးလွႆးၼႃႈ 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 ၼွင်ႉဢိူၺ်း။ ၶၢဝ်းယၢမ်းထိုင်မႃးယဝ်ႉ ၽူႈတေလႆႈယႃႇ ယႃႇပေလိုမ်းၵႂၢမ်းႁဝ်းမၼ်းတႄႉ။ ၶွပ်ႈထိုင်ၶိင်ႇမႃး တွင်ႈၶွႆႈၶိုၼ်းႁၼ် မိူဝ်ႈလွႆးလွႆးၼႃႈ ၼွင်ႉဢိူၺ်း။ ၸႂ်ထိုင်ဝၼ်းႁၵ်ႉ ၸိူဝ်းဢၼ်သုတ်းသဵင်ႈၵႂႃႇ သင်ၵႂၢမ်းၶေႃႈလဵဝ် ၶုၵ်းၸႂ်လႆႈၸၢႆးၼႃႈ ယဵတ်ႇတူၺ်းၼႃႈၵၼ် ၸႂ်ပဵၼ်သိူဝ်း မိူဝ်ႈလွႆးလွႆးၼႃႈ။